ၼၢင်းၸႃႇမူႇဢၼ်လၢတ်ႈမႃးဝႃႈ ႁႂ်ႈတၢင်း ဢၼ်ပဵၼ်ၸၢႆးယိုၼ်းယၢဝ်းလႄႈ တၢင်းၵဝ်ၼႆႉ ၶေႉၶဵင်ႇၵၼ် ယိုဝ်းၵွင်ႈ။ ပေႃးလႆႈၽႂ်ယိုဝ်းၵွင်ႈၼႆ ၵဝ်ၼႆႉ ၵတ်ႉၶႅၼ်ႇမႃးတႄႇမိူဝ်ႈ ၵဝ်ယူႇၼႂ်းတွင်ႉမႄႈၵွၼ်ႇ။ ၸၢႆးယိုၼ်းယၢဝ်း ၸၢႆးယိုၼ်းယၢဝ်းဝႃႈ ၸၢႆးယိုၼ်းယၢဝ်း ယိုဝ်းၵွင်ႈၶႅၼ်ႇ၊ ၵဝ်ၵေႃႈဝႃႈ ၵဝ်ယိုဝ်းၶႅၼ်ႇ ၵူၺ်းၵႃႈ ၽႂ်ယိုဝ်းၶႅၼ်ႇသေပိူၼ်ႈ ဢၼ်ဝႃႈၼၼ်ႉ ၼႆႉ ၸၢႆးယိုၼ်းယၢဝ်း ၸွင်ႇဢၼ်ၼႆႉ ၽႆးၶျွင်းၶဝ်ၼၼ်ႉ မၼ်းၼႃႇဝႃႈ ပေႃးတေဝႃႈၼၼ်တႄႉ ပေႃးတေဝႃႈၼၼ်တႄႉၼႆႉ မၼ်းယႂ်ႇ မၼ်းလဵၵ်ႉၼႃႇလႃႈၼႆၵႂႃႇ။ ၼႆႉ ၸၢႆးယိုၼ်းယၢဝ်း ယိုဝ်းသႂ်ႇသုမူင်ၶဝ်ၼၼ်ႉ ၼူႁႆးၸပ်း။ ယိုဝ်းတႄႉယိုဝ်း ဝႃႈၶဝ်ယိုဝ်းတိူဝ်ႉၼႃႇ ၵေႃႈလႆႈလႆႈႁၢမ်ႈ ႁႃႉ လႆႈလႆႈႁၢမ်ႈ။ ၼၢင်းၸႃႇမူႇၼၼ်ႉ ဝႃႈၸၢႆးယိုၼ်းယၢဝ်း ယိုဝ်းၶႅၼ်ႇႁႂ်ႈၵဝ်ၼႆ ၸၢႆးယိုၼ်းယၢဝ်းလႆႈ၊ ဝႃႈၸၢႆးယိုၼ်းယၢဝ်း ယိုဝ်းၶႅၼ်ႇႁႂ်ႈၵဝ်လႆႈ ယိုဝ်းလႆႈ။ လႆႈယူႇ လႆႈယူႇ။ ၶႂ်ႈၼၢင်းသႅင်ၼွင်ႉမၼ်းဝႃႈၵၼ်၊ ၶႂ်ႈၼၢင်းသႅင်ၼွင်ႉဝႃႈၵၼ်၊ ၶႂ်ႈၼၢင်းသႅင်ၼွင်ႉ ဝႃႈယိုဝ်းတိုဝ်း ႁႂ်ႈလုၵ်ႈၼၢင်း ပေႃးပၼ်ၼၢင်းသႅင်ၼွင်ႉ ယိုဝ်း ပေႃးပၼ်ၼၢင်းသႅင်ၼွင်ႉ ပေႃးလႆႈၸၢင်ႈ ဝႃႈ တၢင်းတီႈဝႃႈ ၶႂ်ႈၶႃႈလႆႈၵႄႈၵေႃႈ ဝႃႈ မေႃယိုဝ်းတဵမ်မိူဝ်ႈ မႂ်းမီးယူႇၼႂ်းတွင်ႉမႄႈသူ။ ၵဝ်ၼႆႉ သမ်ႉတဵမ်မိူဝ်ႈ ပႆႇမီးၼႂ်းတွင်ႉတဵမ်မိူဝ်ႈ တၢင်းတိုၵ်ႉၸပ်းၵေႃႈလႄႇ ၵေႃႈယိုဝ်းၵႂႃႇ။ တႄႉၵေႃႈ ႁဵတ်းၸိူင်ႉၼၼ် ဢၼ်ပၼ်ႇၸိူင်ႉၼႆၵေႃႈ ၵူၼ်းတွၵ်ႇတႃႉဝႆႉ ၼႆဢဝ်လႃႈ။ ၼႆ ၶဝ်လႆႈဢၢၼ်ႇ ၶဝ်ၵေႃႈဢၢၼ်ႇမႃး ယိုဝ်းတူၺ်းၼႃႇ။ ပေႃႈမႄႈၶဝ်ဝႃႈၼႆ လႆႈဢၢၼ်ႇလႆႈၼႃႇ။ လုၵ်ႉလႆႈ လုၵ်ႉလႆႈ လႆႈၼႃႇ။ လုၵ်ႉလႆႈ ၵႆႉၶူဝ်သဵင် ဢေႃႈ မၼ်းယိုဝ်းဝႃႈ သဵင်ၵေႃႈဢွၵ်ႇ သဵင်မွင်း တူင်ႇ ဝူင်ႇ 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 ၼႆႉ တၢင်ႇမွင်းမၼ်းၼႃႇ ဢွၵ်ႇသဵင်မွင်းမၼ်းၼႆႉ တီႈၼၼ်ႈၵမ်းၼႆႉ ယိုဝ်းၵေႃႈလႆႈၵေႃႈ ယင်းၵမ်းလႆႈၵမ်း ယိုဝ်းၵေႃႈလႆႈ ၼၼ်ႉလႄႈ ယိုဝ်းၵေႃႈဝႃႈ ၶဝ်လႆႈၵေႃႈ ယိုဝ်းၼႃႇၵမ်း ယိုဝ်းၵမ်း ဢေႃႈ ၸႂ်ႈၶဝ်ယိုဝ်းၼႃႇ ယိုဝ်းယႂ်ႇယႂ်ႇ ယိုဝ်းသဵင်ၵႂႃႇၼၼ်ႉၵေႃႈ ၼႆႉ ၼႆႉ ၼႃႇ လႆႈဢၢၼ်ႇမႃးၼႃႇ။ ဢေႃႈ သၢမ် ဢဝ်ၵႆႇၵူဝ် သဵင်ၵွင်ႈမႂ်းသမ်ႉ ပဵၼ်သဵင်သႅင်ၶိင်းၼႆႉၼႃႇ။ မၼ်းပဵၼ်ၼင်ႇၼႆ ၵူၺ်းၼႆ မၼ်းၶိုၼ်းယိုဝ်းတၢင်းၵဝ်လူး။ ၵေႃႈလႆႈၶိုၼ်းယိုဝ်းၼႃႇ။ မိူဝ်ႈလႆႈၽီၵေႃႈႁႃး မၼ်းလႆႈသုၵ်း လူဝ်ႇသုၵ်းၼမ်ႉမုၼ်ၵူၵ်ႇၵေႃႈလႆႈ။ တၢင်ႇမွင်းဢဝ်လႆႈဢႃႈ မေႃသႅင်ၶိင်း ၵေႃႈလႆႈ ၵေႃႈတၢင်ႇမွင်းဝႆႉသေၵေႃႈလႆႈ။ ၼၼ်ႉၼႃႇ ၼၼ်ႉ ၼိုင်ႈ သွင် သၢမ်။ ၵွင်ႈၼႃႇ ယၢမ်းၼႆႉၼႃႇ။ ၵွင်ႈၼႆႉတႄႉ ၵွင်ႈၶၢႆၼႃႈမႃးယဝ်ႉ ၼႃႇ။ မၼ်းၼႃႇ မီးလွင်ႈၵွင်ႈၵႂႃႇၼႆႉတႄႉ ၵဝ်ယိုဝ်းသွင်ၵမ်းဝႆႉပေႃးၼႃႇ။ ဝႃႈၼႆ ၶဝ်လၢႆၼႃႇ။ ၵေႃႈလႆႈဝႃႈ ၵွင်ႈၵေႃႈလႆႈ ၼႆႉမၼ်းလႆႈယိုဝ်းလၢႆတၢင်းၵေႃႈၼႃႇ။ ယိုဝ်းၸမ်ၸမ်ၼႆလႃႈ တၢင်းၵေႃႈဝႃႈ ယိုဝ်းၸမ်ၸမ်ၼႃႇ။ ၶႂ်ႈၵေႃႈၵေႃႈၵၼ်လႃႈ။ ၼိုင်ႈ သွင် သၢမ်။ ဢၼ်တူဝ်ၸဝ်ႈပဵၼ်သဵင်ၵႆႇၵွင်ႈ သဵင်ၵွင်ႈ သဵင်ၵွင်ႈ ၵႆႇၵူဝ်သဵင်ၵွင်ႈမႃးၼႆႉ။ ဢၢႆႈ သမ်ႉပဵၼ်သဵင်ၵႆႇၵွင်ႈ မိူဝ်ႈၼႆႉၼႆႉ ၸႂ်မႃးႁူႉ ၵွင်ႈႁႃးလႄႈ လၢႆးႁႃး ၶႄႉၶဵင်ႇၵၼ်ၼႆႉ ပဵၼ် ၵေႃႈဝႆႉၼႃႇၵေႃႈၼႆႉ မိူဝ်ႈၽုၵ်ႈမႃး ၶႄႉၶဵင်ႇ ဢဝ်ဝႆႉၵွင်ႈၶဝ်ႁႃးၼႆႉ။ မႃးၵေႃႈ ပၼ်ႇၶဝ်ႈၽူႈၵေႃႈၵႂႃႇမႃးဝႃႈ။ ဢႃႈယူဝ်ႉ မႂ်းတၢႆဢႃႈ ထိုင်ပႆၵေႃႈ ဢႃႈယူဝ်ႉ ပႆၵေႃႈဝႃႈ မေႃယႃ ၵေႃႈမိူၼ်ၼင်ႇတၢႆဢႃႈ။ ဢႃႈ မၼ်းတေလွတ်ႈတၢႆ ပႆၵေႃႈ ဢႃႈယူဝ်ႉ တၢႆ ပႆၵၼ်မႃးဝႃႈ။ ပေႃးၵဝ်ၶႂ်ႈ ပေႃးၵဝ်တၢႆ ၵဝ်ၶႂ်ႈတၢႆၼိူဝ်တိူင်းၼႃႇမႂ်း။ ၵေႃႈလႆႈ ၵေႃႈလႆႈႁဵတ်းမၼ်း မႂ်းၵေႃႈလႆႈဝႃႈ မေႃယႃမႃးၼႃႇ ၵေႃႈလႆႈ မၼ်းၵေႃႈ ၵွင်ႈပႅင်ႇၵၼ်ၼႆႉ ၵမ်းၼႆႉ သဵင်ၵွင်ႈမၼ်းဢွၵ်ႇၵႆၶၼ် ဢူၵ်းၼူၼ်းၼူၼ်း မၼ်းၸႂ်လမ် ဢဝ်မၼ်းၼဵပ်းဝႆႉတီႈႁူဝ်ၶူၼ်မၼ်းၼႃႇ ဢဝ်တႅၵ်ႇပႃႉပႃႉပႃႉ မၼ်းသႂ်ႇမၼ်း။ ဢဝ်မႃးၼၼ်ႉ တူၵ်းမႃး ၵႆႉၵုမ်ႇၼႆႉႁႃႉ။ ဢမ်ႇႁူႉၶႃႈ ၼၼ်ႉတႄႉၶႃႈ ဢမ်ႇႁူႉၶႃႈ။ လႆႈ လႆႈ ဢဝ် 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 တီႈသၢမ်တႄႉၵႂႃႇ ဢဝ်တီႈသၢမ်တႄႉ ဢဝ်တီႈၵေႃႉတူၺ်းထၢၼ်ႈမႃးၼႆႉၵွၼ်ႇ။ ဢေႃႈ ၸႂ်ႈၶႃႈ။ တၢႆတႄႉၼႃႇ တၢႆတႄႉ တၢႆၵွၼ်ႇၼေႃႈ။ တၢႆတႄႉ တၢႆဢဝ်ၶႃႈယူႇ။ တၢႆၼႃႇၶႃႈ။ ဢေႃႈ ႁႃႉ ၽူႈမေႃယၢဝ်းၸၢမ်း တၢႆၵေႃႈ ပေႃးၶႂ်ႈၶႅင်ၼေႃႈ။ ၾၢင်ႉၼႃႇ ပဵၼ်ၵူၼ်းၾၢင်ႉ။ ဢေႃႈ ပိုင်ႈဢေႇၼမ်ၼမ်။ ယိပ်းဝႆႉၼႆႉၵေႃႈမႃး။ ဢေႃႈ လူဝ်ႇပေႃးလႆႈထၢၼ်ႈမၼ်းတင်း။ ဢေႃႈၶႃႈ မၼ်းၸပ်း တၢႆယဝ်ႉ။ ၵိၼ်ၽိတ်းၵႂႃႇမႃးၼႆႉၼႃႇ ၶႃႈ မၼ်းၵိၼ်ထုၵ်ႇ မၼ်းပဵၼ်ဢၼ်ၼၼ်ႉၵေႃႈ ၼွၼ်းၵေႃႈၶႂ်ႈၸီႉလႄႈ ၵေႃႈယူႇ ဢၢႆႈ တၢႆ တၢႆယဝ်ႉၶႃႈ။ တၢႆ ပၢၵ်ႇၶဝ်ဝႆႉသွင်လုၵ်ႈၵေႃႈမီးၵၼ်ၼႃႇ။ ပဵၼ်ၼႆလႄႈ လႆႈယူႇ။ တေလႆႈၶႃႈလႃႇ။ ၶွပ်ႈၸႂ်ၶႃႈ။ တၢႆတႄႉ တၢႆတႄႉၶႃႈ။ ႁၢင်ႈၶိူင်ႈႁၢင်ႈၽၢင် ဢၼ်ၼႆႉ ပေႃးၵႂႃႇၼႂ်းဝဵင်း တေလႆႈႁိုဝ် မၢၵ်ႇတႃၸမ်မိတ်ႈၸမ်မူၺ်ႇ ဝႃႈၵႂႃႇၵႂႃႇႁၼ်ၵူၼ်းတႆး သိပ်းတႃတေႃႇၵူၼ်း ၼႆႉတူၺ်း တေႁႂ်ႈလပ်းတႃ သိပ်းတႃတေႃႇၵူၼ်းၼႆႉ။ I love you, I love you, I love you ႁဝ်းႁၵ်ႉသူၼႆႉ ပေႃးႁၼ်တၢင်းဝဵင်းၼႆႉ ဢၼ်ၵဝ်ၶႂ်ႈလႆႈၶႂ်ႈပဵၼ်ၼႆႉတႄႉ ၵူၺ်းၼႃႇဝႃႈ ၶူဝ်ၵဝ်ႁဵတ်းပၼ်ပႆႇၸွမ်းၸႂ်ၵဝ်လႆႈ။ မိူဝ်ႈလဵဝ်ၼႆႉ သၢမ်ၵေႃႉၵေႃႈဝႃႈဢၢႆၵႃႇလီႇ ႁႃႈၵေႃႉၵေႃႈဝႃႈဢၢႆၵႃႇလီႇ ၸဵတ်းၵေႃႉၵေႃႈဝႃႈဢၢႆၵႃႇလီႇ ဝၼ်း မၼ်းပဵၼ်တၢင်းၵဝ်ထၢင်ႇယႂ်ႇၶႃႈဢိတ်း။ မိူဝ်ႈလဵဝ်ၼႆႉ ဢမ်ႇၸွမ်းၸႂ်ၵဝ်လႆႈသေမဵဝ်း။ မိူဝ်ႈလဵဝ်ၼႆႉ ၵဝ်ၸႂ်ႉႁုင်ၶဝ်ႈယဝ်ႉ ၵဝ်ၸႂ်ႉသၵ်ႉၶူဝ်းၼႆႉ ဢဝ်သၵ်ႉၶူဝ်းပႅတ်ႈမႃး လူဝ်ႇၸႂ်ႉထႅင်ႈ။ ၵဝ်လႆႈလူဝ်ႇလႆႈၼင်ႈႁႂ်ႈၵိၼ်ၼႃႇ။ ပိူၼ်ႈၼႃႇ ၵူဝ်မႆႈၸွင်ႇဢဝ်ၵၢပ်ႇ ၵူဝ်ယၢပ်ႇၸွင်ႇဢဝ်ၶူဝ်ၼႆၼႃႇ။ ဢုၼ်ႇၽႆးမိူၼ်ဢုၼ်ႇၽႃႈ ဢုၼ်ႇၽႃႈမိူၼ်ဢုၼ်ႇၶူဝ်ၼႆၼႃႇ။ ပိူၼ်ႈဝႃႈ ဢုၼ်ႇတိၵ်းတိၵ်း ဝႃႈမၼ်းဢုၼ်ႇၼႆ ၸႂ်ႉသိုဝ်ႉၸႂ်ႉသၢႆမၼ်း။ ၵဝ်လႆႈၵဝ်လူဝ်ႇႁၢင်ႈၶိူင်ႈႁၢင်ႈၽၢင်ၵႂႃႇၼႂ်းဝဵင်းၼႆႉ။ ႁၢင်ႈလီတႄႉၼေႃႈ ႁၢင်ႈလီတႄႉ။ မႄႈတေသိုဝ်ႉလၢႆတၢင်းလႂ်ၵေႃႈ ဢဝ်ၶူဝ်ၼႆႉၼေႃႈ။ လႅၼ်လိင်းၵေႃႈလႆႈႁၢင်ႈလီဝႃႈ ႁၢင်ႈလီ မႃးဢဝ်ၶူဝ် ၶူဝ်မၼ်းသမ်ႉထဝ်ႈမႃး ၶူဝ်ယူႇၼွၼ်းလၢႆ မၼ်းတူဝ်တႃႇလၢင်ႇၼႆ ယဝ်ႉတေဝႃႈလႄႈၼႆ။ သူၵေႃႈၼႆၶႃႈၽႅဝ်။ ဢေႃႈၶႃႈ။ ၼႃႇႁူႉႁိုဝ် ဢမဵဝ်းဝႃႈ ႁဝ်းဢဝ်မဵဝ်းမၼ်းၼႃႇ လူဝ်ႇလႆႈၸွမ်းၸႂ် ႁဝ်းႁၢင်ႈလီၵႃႈၼႆႉ လူဝ်ႇလႆႈၸွမ်းၸႂ် ဢမဵဝ်း ႁုင်ၶဝ်ႈၸဝ်ႈႁႂ်ႈပဵၼ်ၽၵ်းၶဝ်ႈမဵဝ်း ႁုင်ၽၵ်းၶဵဝ်ႁႂ်ႈပဵၼ်ၼိူဝ်ႉၵႆႇ ႁဵတ်းလွင်ႈလုၵ်ႈလွင်ႈမေးၼႆႉ။ ၸိူင်ႉၼႆၵေႃႈ သူသဵင်ဝႃႈ ဢေႃႈ သဵင်ဝႃႈၼႃႇ လူဝ်ႇလႆႈၵိၼ်ဝႆႉၼႃႇ လူဝ်ႇၼုင်ႈလူဝ်ႇပီးၼႆႉၼႃႇ။ မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈႁဝ်းဢမ်ႇလႆႈၵိၼ်လႆႈၼုင်ႈ ဢမ်ႇပဵင်းႁဝ်းပဵင်းၸႂ် လႆႈၵွင်ႈယဵဝ်ႈႁႅင်းၶႄႇလႄႈ ၸိူင်ႉၼႆ။ ၼႆႉ ဝႆႉလုၵ်ႈဢွၼ်ႇၼၼ်ႉ တေဝႆႉၵေႃႈဝႆႉႁႃႉ ၵေႃႈဝႆႉၵေႃႈ တေဝႆႉၵေႃႈဝႆႉ။ လွၼ်ႉၵေႃႈ ၶီႈသၽေႃးၵေႃႈ မေႃယိုဝ်းလၢႆ။ သူဢမ်ႇတွၼ်ႈလၢႆၵေႃႈလႃႈ။ ဢမ်ႇလၢႆ ႁဝ်းမီးပုၼ်ႈၽွၼ်းၵိူတ်ႇပၼ်သူ လုၵ်ႉၵိူတ်ႇမႃးၼႃႇ ႁဝ်းတေလႆႈလၢႆပၼ်ထႅင်ႈဢႃႈ။ ဢေႃႈၶႃႈ သူၸဝ်ႈၶႃႈ။ ဢေႃႈ လူဝ်ႇၸႂ်ႉ မိူဝ်ႈလဵဝ်ၼႆႉ ၸဵတ်းဝၼ်းၼႆႉ ၵႂႃႇၸဵတ်းဝၼ်းၼႃႇ ဢဝ်ၶႂ်ႈသုၵ်ႉတိၼ်ၵဝ် တိၼ်ၵဝ်လႆႈၵူဝ်ၼႆႉၼႃႇ။ ၼိုင်ႈၵေႃႈ သုၵ်ႉၵႃႈၸႃႉ။ ႁႃလူမ်ႈမၼ်းလီ မိူဝ်ႈလဵဝ်ၼႆႉ ၼမ်ႉတမ်းၼႃႈယႃႈ ၼမ်ႉတူၼ်ႈ ၼမ်ႉထၢင်ႇမၼ်းႁဵတ်း မႃးၼႆႉ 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 လႅၼ်ႈ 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 ထၢင်ႇဢေႈ မႃးၵေႃႈမႃးလႄႈ ဢဝ်လႄႈ ဢဝ်ထႅင်ႈလႄႈ မႄႈ ၶႂ်ႈၶႂ်ႈလၢႆလၢႆ ၶႃႈ ၶႃႈ ၵမ်းၼႆႉ ဢဝ်ထႅင်ႈပီႈၵွၼ်ႇလူး။ ၵမ်းၼႆႉ ပဵၼ်ၵူၼ်းလွင်ႈ ဢဝ်ၵေႃႈမႃး ၼႆႉၼေႃႈ။ ၵူဝ်လႆႈမိူၼ်လႆႈ ၶႂ်ႈလႆႈတီႈလႂ်မႄႈ ဢဝ်လႄႈ ပေႃးထၢမ်လႆႈ 10 သႅၼ်ၼႆ ဝၢၼ်ၸႂ်ပၼ်ၶေႃး ထၢမ်သႅၼ် 10 သႅၼ်ၼႆ ထၢမ်လႆႈ မူတ်း။ ဢူဝ်ႈ တၢႆယဝ်ႉၼႄႇ ယွင်ႇယဝ်ႉယဝ်ႉၼႆၵေႃႈ။ ဢေႈ ႁဝ်းမႃးတီႈမိူင်းၵႆဢႃႈ၊ မိူဝ်ႈႁဝ်းမႃး မႃးပႂ်ႉတူၼ်ႈမႆႉ။ ဢေႃႈ ၸွင်ႇတူၼ်ႈမႆႉပဵၼ်ၵေႃႉႁၵ်ႉသူလႃႇ၊ ႁဵတ်းသင်မႃးပႂ်ႉႁဝ်းလႃႇ၊ မႃးပႂ်ႉတူၼ်ႈမႆႉ။ ၵိင်ႇလူင်ယူႇၼႃႇ တီႈႁၢင်ႈႁႅင်းၶူဝ်း တီႈႁေႃလူမ်းမႃးၼႆႉ ႁဝ်းလႆႈႁၼ်ၼႃႇ မၼ်းဢွၵ်ႇၵႂႃႇဢွၵ်ႇမႃးၼႆႉ။ ဢေႈ သုမ်ႇၸႂ်ၵူၼ်းၸၢႆးဢႃႈၼႃႇ။ ၶွပ်ႈမိူဝ်ႈဝႃႈ ၵမ်ႉၶႅၼ်ႇၶိူဝ်းလႄႈၵေႃႈ တိုၵ်ႉမႃးႁႃၽူဝ် ၽူဝ်ႁဝ်း ၽူဝ်ႁဝ်းထဝ်ႈပိူၼ်ႈၼၼ်ႉ ဢီႈထၢင်ႇယဝ်ႉ ၵမ်းၼႆႉၵေႃႈလႆႈၼၼ်ႉ။ ႁဝ်းမီးလုၵ်ႈ မိူၼ်ၼင်ႇၼၼ်ၼေႃႈ ႁဝ်းမီးၽူဝ် ႁဝ်းမီးလုၵ်ႈမီးၽူဝ်သေလၢႆၸၢတ်ႈၵေႃႈ မိူၼ်ၼင်ႇသူၼၼ်ႉၼႃႇ လႄႈလုၵ်ႈႁဝ်းတႄႉ ႁဝ်းၶၢမ်ႇပၼ်ၵိၼ်ၼူမ်း ၵွပ်ႈသင်လႄႈၼႆ ႁဝ်းဝႃႈ ႁဝ်းၵူၼ်းၼူမ်းႁဝ်းယၢမ်းၼႆ ၵွပ်ႈဝႃႈႁဝ်းတေလႆႈသုၵ်ႉသၵ်ႉ မိူၼ်ပေႃးဝႃႈၼႆၵေႃႈ သူႁူႉဢဝ်ၼႃႇ။ မိူဝ်ႈသူယူႇၸွမ်းၶိင်းၵႃႇလိၼ်ႇသူၼၼ်ႉၼႆႉ ယူႇၸွမ်းႁဝ်းဢၼ်လႂ်ပျေႃႇႁႃႉ။ ဢူၺ်း ၼၼ်ႉၼႆၵေႃႈ သူထႅမ်ထၢမ်ႁဝ်း ပိူၼ်ႈပေႃးဝႃႈ မဵၼ်ၵူၼ်းထဝ်ႈမဵၼ်သၢပ်ႇၼႆၼႃႇ ၶွင်ၽူဝ်ႁဝ်းထဝ်ႈလူး မဵၼ်သၢပ်ႇၼၼ်ႉၼႃႇ။ မႃးယူႇၸွမ်းသူတႄႉ ၶဝ်ၵေႃႈ မၼ်းႁွမ်ၼၼ်ႉၼႃႇ။ ယဝ်ႉၵေႃႈ ႁဝ်းႁႂ်ႈမႃးၽႅတ်ႈႁွမ်ၼၼ်ႉၼႃႇ။ သူၵေႃႈ ၸိူင်ႉသူၼႆႉ ပေႃးၼုမ်ႇတုတ်းတုတ်းၼႆ ဢလူဝ်း ၼွၼ်းၸွမ်းသူၵေႃႈ ဢုၼ်ႇႁုၼ်ႁုၼ်ၼႆ သူဝႃႈ ယင်းဝႃႈဢမ်ႇပျေႃႇလႃႇ။ မိူင်းၵူၼ်းၼႆႉ သီႇသိပ်း ဢလူဝ်း 40 ၵူၼ်းၽၢၼ် ၵူၼ်းမဵၼ်ၼႆလႄႈ။ ဢမ်ႇဢုၼ်ႇမႃးလႄႈ ၶႃႈမိူဝ်းလႂ်လႃႇ ၵၢင်ၶိုၼ်းမႃး ပေႃးၼွၼ်းၵွၼ်ႇ မၼ်းၵေႃႈယၢင်ႇတီႈၵူၺ်းလႃႇ။ ဝႆႉႁႂ်ႈၵွၼ်ႇလႄႈ ႁဝ်းၵွတ်ႇၵေႃႈ သီႇတီႈဝႃႈ ယႃႇပေၵႂႃႇလၢတ်ႈၼႄပိူၼ်ႈ ႁဝ်းၵွတ်ႇၵၼ်ၼႃႇ ႁဝ်းၵေႃႈလူဝ်ႇၵွတ်ႇ။ ပိူၼ်ႈယိၼ်းဢဝ် ပႃႈတူႉပႃႈၵျႃႇ ပႃႈသႃႇ ပႃႈဢိင် ပႃႈသိင် ပႃႈယွၼ်း ပႃႈထွၼ်း ပႃႈၼၢင်း ၶဝ်ယိၼ်းၵွၼ်ႇလႆႈႁိုဝ်လႃႇ။ ၵူၼ်းႁဝ်းၼႆႉ မၼ်းလူဝ်ႇၵူၼ်းႁၢင်ႈလီ မၼ်းလူဝ်ႇၵူၼ်းဢၵျၢင်ႉလီ။ ႁၢင်ႈလီၼႆႉ ဢၵျၢင်ႉတၢင်းယိပ်းတၢင်းသၢၼ်ဢႃႈ တွင်ႈၵျၢင်ႉၵမ်ႁဝ်းလီၼႆ။ ဢူၺ်း သူၵေႃႈႁၢင်ႈလီ။ သင်ဝႃႈ ၵႃႇလိင်ႇပဵၼ်ၵူၼ်းႁၢင်ႈသႃႇ ၵႃႇလိင်ႇပဵၼ်ၵူၼ်းထဝ်ႈ ႁဝ်းသွင်ၵေႃႉဢွၼ်တမ်းၶၢႆၵၼ်ၵၢင်ၵၢတ်ႇ ပိူၼ်ႈလႆႈလိူၵ်ႈသိုဝ်ႉၵူၼ်းဢၵျၢင်ႉလီဢွၼ်တၢင်း ပိူၼ်ႈသိုဝ်ႉၵူၼ်းႁၢင်ႈလီ။ ဢေႃႈ သူၵေႃႈ ၽိတ်းယႃႉၵေႃႈယႃႉ ၽိတ်းယႃႉၸွင်ႇႁူႉ လူႉယႃႉၸွင်ႇႁူႉၼႆၼႃႇ။ ၸႂ်ႈယႃႉ သၢမ်ၶမ်း မၼ်းၵေႃႈဢမ်ႇယဝ်ႉ ပိူၼ်ႈလွင်ႈမၼ်းပဵၼ်မႃး ၵွၼ်ႇပူၼ်ႉမႃးၼေႃႈ။ ပဵၼ်မႃးၸိူင်ႉၼႆလႃႇ။ ၼႆႉ ႁဝ်းၵေႃႈလႆႈထၢမ်ၵူၼ်းမိူင်းယဝ်ႉ မႃးထၢမ်ပီႈၼွင်ႉတၢင်းၼမ် ပီႈၼွင်ႉတၢင်းၼမ်ၵေႃႈလႆႈဝႃႈ ၶိုၼ်းဢဝ်ၵေႃႈငိူဝ်ႈၵူၺ်း ၼႆလၢတ်ႈမႃး လီဢဝ် ႁဝ်းၵေႃႈထွမ်ႇၵႂၢမ်းပီႈၼွင်ႉသေ ၵူၺ်းၵႃႈႁဝ်းႁၵ်ႉသူ ႁဝ်းယွၼ်းၵွတ်ႇၶေႃးသူ။ ၵွတ်ႇၶေႃးၼႆႉ ႁဝ်းၵေႃႈလႆႈၵွတ်ႇသူၵၼ်ၼႆႉ ၵွတ်ႇလႄႈ။